ပီႈၼွင်ႉထႆးယႂ်ႇၵူႈၵေႃႉၶႃႈၼေႃႈ ဢၼ်တီႈႁႃလူတ်ႉယူႇ ၼႄႉၼမ်းႁႂ်ႈမႃးတူၺ်းတီႈလၢၼ်ႉၸေႈၸွႆးၼႆႉၶႃႈ ထုၵ်ႇၸႂ်ၵူႈၵၼ်ၼႆႉၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉတႆးၵူႈၵေႃႉၼႃႇၶႃႈ။ မိူဝ်ႈၼႆႉၵေႃႈမႃးဢွၵ်ႇလူတ်ႉတီႈလၢၼ်ႉၸေႈၸွႆးၼႃႇၶႃႈ။ ႁဵၼ်းၾဵတ်ႉပုၵ်ႉၼေႃႈ တၢင်းဢွၼ်ႇလၢႆး လၢႆႉသူတ်း လႄႈတတ်းသိၼ်ၸႂ်မႃးတူၺ်း ဝႃႈလၢၼ်ႉၸေႈၸွႆးၼႆႉ မီးလူတ်ႉၶိူင်ႈၽွင်ႈၼႆၶႃႈၼေႃႈ။ မႃးလႆႈႁၼ်ယဝ်ႉၵေႃႈ လူတ်ႉၵေႃႈမီးၼမ်ၶႃႈၼေႃႈ လူတ်ႉၵေႃႈလဝ်ႈၼင်ႈလီၼႆၶႃႈ။ ႁဝ်းၵေႃႈလႆႈမႃးတတ်းသိၼ်ၸႂ်မႃး လိူၵ်ႈတီႈလၢၼ်ႉၸေႈၸွႆးၶႃႈ။ တူၺ်းမႃးလၢႆတီႈၶႃႈ တူၺ်းမႃးလၢႆလၢႆတီႈၵေႃႈ ဢမ်ႇမိူၼ်ၸႂ်ႁဝ်းၶႃႈၼေႃႈ။ တူၺ်းမႃးလၢႆလၢႆတီႈ မၢင်တီႈၵေႃႈ လူတ်ႉၵေႃႈၵဝ်ႇႁႅင်းၼႃႇ ၼႆ ပေႃးႁၢင်ႈလီၼႆ မႃးႁၼ်တီႈလၢၼ်ႉၸေႈၸွႆးၵေႃႈ လူတ်ႉၵေႃႈႁၢင်ႈလီ ၸႂ်ၼႆၶႃႈ။ ဢေႇၵသၢၼ် ဢမ်ႇယုင်ႈယၢၵ်ႈၶႃႈ။ တီႈလၢၼ်ႉၸေႈၸွႆးၼႆႉ ၶဝ်ႁဵတ်းပၼ်လီ ငၢႆႈၼႃႇၼႆၶႃႈ ဢွၵ်ႇလႆႈဝႆးၼႆၶႃႈၼေႃႈ။ ၸေႈၸွႆး ၸႂ်လီၶႃႈ ၸႂ်လီ ၶွင်ထႅမ်ၵေႃႈၼမ်ၶႃႈၼႆႉ တူၺ်းတီႈႁၼ်ၼႆၶႃႈၼေႃႈ။ ၶႃႈ ပီႈၼွင်ႉတႆးယႂ်ႇၵူႈၵေႃႉၶႃႈၼေႃႈ ဢၼ်တီႈႁႃလူတ်ႉယူႇ ၼႄႉၼမ်းႁႂ်ႈမႃးတူၺ်းတီႈလၢၼ်ႉၸေႈၸွႆးၼႆႉၶႃႈ ထုၵ်ႇၸႂ်ၵူႈၵၼ်ၼႆၶႃႈၼေႃႈ။ ၶႃႈ လၢၼ်ႉၸေႈၸွႆးၶႃႈ မီးသၢမ်သႃၶႃၼႆၶႃႈၼေႃႈ။ သႃၶႃၼိုင်ႈ ယူႇမႄႈၸူဝ်ႈၼႆၶႃႈၼေႃႈ။ သႃၶႃသွင် ယူႇၼႃႈဝတ်ႉပူႇမၢၼ်ႈၼႆၶႃႈၼေႃႈ။ သႃၶႃသၢမ် ၼႃႈမူႇဝၢၼ်ႈၶွၼ်ႇဝဵင်းၼႆၶႃႈၼေႃႈ။ ႁၢင်ႈလူင်ၼႆၶႃႈ ၸေႈၸွႆးၸတ်းပၼ်။